မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၶႄႇၶႃႈ လႆႈသူင်ႇလၢဝ်တူႉလၢဝ်ပွမ် ၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ်ထႅင်ႈယဝ်ႉၼႆၶႃႈဢေႃႈ။ မိူဝ်ႈဝၼ်းၽတ်း ဝၼ်းထီႉ 23 လိူၼ်ထူၼ်ႈ 10 ပီ 2025 တီႈပူၼ်ႉမႃးၼၼ်ႉၶႃႈ ၶႄႇလႆႈပွႆႇမၢၵ်ႇၼူၾႆးၶႃႈ ဢၼ်တေႃႉသူင်ႇ လွင်ႇမၢတ်ႉၶျ်ၾၢႆႉၼႆၶႃႈဢေႃႈ။ ဢၼ်ၼႆႉၼႆႉၵေႃႈ တေလႆႈဝႃႈ တၢင်ႇလၢဝ်ထဵမ် လၢဝ်တူႉလၢဝ်ပွမ်ၼႆၶႃႈၼႃႇ ၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ် ပိူဝ်ႈတႃႇၵႂႃႇလဵပ်ႈႁဵၼ်းၸၢမ်းၸႂ်ႉတူၺ်း ၵဵဝ်ႇလူၺ်ႈလွင်ႈၵၢၼ်သိုဝ်ႇသၢၼ် ဝႃႈႁဵတ်းၸိူင်ႉၼႆၶႃႈဢေႃႈ။ တီႈဢၼ်ၶဝ်ပွႆႇၼႆႉတႄႉၵေႃႈ မၼ်းပဵၼ်သုၼ်ပွႆႇၶိူင်ႈၵႂႃႇလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ဝိၼ်းၶျၢင်းၼႆၶႃႈ တီႈဝဵင်းလူင်ႁၢႆၼၢၼ်ႇ ႁၢႆလမ် တၢင်းပွတ်းတွၼ်ႈတႂ်ႈၶွင်မိူင်းၶႄႇ ဝႃႈၸိူင်ႉၼႆၼႆၶႃႈ။ မၢၵ်ႇၼူၾႆးဢၼ်ၼႆႉၼႆၶႃႈၼႃႇ ၶဝ်ၼႆႉၵေႃႈ ပွႆႇၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ် မိူဝ်ႈၶၢဝ်းယၢမ်းၵၢင်ၶိုၼ်း 10 မူင်းပၢႆ 30 မိၼိတ်ႉ ၸွမ်းၼင်ႇၶၢဝ်းယၢမ်းတီႈပၵ်ႉၵိင်ႇ ႁဵတ်းၸိူင်ႉၼႆၶႃႈဢေႃႈ။ လၢဝ်ထဵမ်လၢဝ်ပွမ်ဢၼ်ၼႆႉၵေႃႈ လႆႈၶဝ်ႈၵႂႃႇၼႂ်းဢႃႇၵႃႇသၵၢင်ႁၢဝ် ၸွမ်းၼင်ႇတီႈဢၼ်ၶဝ်တမ်းဝၢင်းဝႆႉၼၼ်ႉ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ တေၸႂ်ႉဢၼ်ၶိူင်ႈဢၼ်ၶဝ်သူင်ႇၵႂႃႇၼႆႉၶႃႈၼႃႇ ပိူဝ်ႈတႃႇတေထတ်းတူၺ်းၸၢမ်းတူၺ်း ထႅၵ်ႉၼူဝ်ႇလူဝ်ႇၵျီႇ ၵဵဝ်ႇလူၺ်ႈလွင်ႈၵၢၼ်သိုဝ်ႇသၢၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႆၶႃႈဢေႃႈ။ လွင်ႈသူင်ႇလၢဝ်ထဵမ်လၢဝ်ပွမ် ပွၵ်ႈၵမ်းၼႆႉၶႃႈ တေလႆႈဝႃႈ ပဵၼ်လွင်ႈႁဵတ်းတၢင်းသၢင်ႈ ၵဵဝ်ႇလူၺ်ႈလွင်ႈၵၢၼ်မိၼ် ဢၼ်ၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ် ပဵၼ်တီႈမၢႆ 602 ဝႃႈႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ မၼ်းပဵၼ်ၶိူင်ႈမၢၵ်ႇၼူၾႆး ဢၼ်တေႃႉသူင်ႇၶိုၼ်ႈၸူးၶိူင်ႈဢႃႇၵႃႇသၵၢင်ႁၢဝ် ဢၼ်ပဵၼ်ၼႂ်းသဵၼ်ႈၶိူဝ်းၶွင် လွင်ႇမၢတ်ႉၶျ် ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသိၼ်ႁူဝ် ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ သင်ၸိူဝ်ႉၼင်ႇဝႃႈ ၼႂ်းထွႆႈၵႂၢမ်းဢၼ်လႂ် တီႈသဵင်မၼ်းဢမ်ႇပီႁႃႉသင်ႁႃႉၼႆၵေႃႈ ယွၼ်းၼွမ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလွင်ႈဢႃႇၵႃႇသၵၢင်ႁၢဝ်ၼႆႉ မၢင်ဢၼ်မၢင်ဢၼ်ၵေႃႈ မၼ်းယင်းတိုၵ်ႉပဵၼ်လွင်ႈမႂ်ႇတွၼ်ႈတႃႇႁဝ်းၶႃႈယူႇၼႆၶႃႈၼႃႇ။ ၶၢဝ်ႇငၢဝ်းဢၼ်ၼႆႉတႄႉၵေႃႈ ၶႂ်ႈသိုဝ်ႇထိုင်ဝႃႈ တၢင်းၶႄႇၶႃႈၼေႃႈ ၵေႃႈလႆႈသူင်ႇဢၼ်ပဵၼ်လၢဝ်ထဵမ်လၢဝ်ပွမ် ပိူဝ်ႈတႃႇတေၵႂႃႇလဵပ်ႈႁဵၼ်း ထႅၵ်ႉၼူဝ်ႇလူဝ်ႇၵျီႇ ၵၢၼ်သိုဝ်ႇသၢၼ် ၼိူဝ်ဢႃႇၵႃႇသၵၢင်ႁၢဝ်ၼႆၶႃႈ။ ၶဝ်သူင်ႇၵႂႃႇထႅင်ႈဢၼ်ၼိုင်ႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းလူၵ်ႈလုမ်ႈၾႃႉလူင်ၼႆႉၶႃႈၼေႃႈ မိူၼ်ၸိူင်ႉၼင်ႇမိူင်းမႁႃႇဢမ်းၼၢတ်ႈၶႃႈၼေႃႈ ပိူၼ်ႈၼႆႉၵေႃႈ ၶူင်သၢင်ႈပိူဝ်ႈတႃႇတေၵႂႃႇၼိူဝ်ဢႃႇၵႃႇသၵၢင်ႁၢဝ်ယူႇတိၵ်းတိၵ်းယဝ်ႉၼႆၶႃႈၼေႃႈ။ ဢမ်ႇဝႃႈတေၵႂႃႇၼိူဝ်လိူၼ် ၵႂႃႇၼိူဝ်လၢဝ်ၼေႃႈ ဢၼ်တီႈပိူၼ်ႈၶိုၼ်ႈၵႂႃႇလဵပ်ႈႁဵၼ်းၼႆႉၵေႃႈ မၼ်းမၢင်ပွၵ်ႈမၢင်လႂ်ၼႆႉ ပိူၼ်ႈၼႆႉၵေႃႈ တေၵႂႃႇၶိုၼ်ႈႁဵၼ်း ပိူၼ်ႈႁွင်ႉဝႃႈၸိူင်ႉၵၼ်တေႃႈ ပိူၼ်ႈၶိုၼ်ႈၵႂႃႇဢဝ်လိၼ်ၶႃႈၼႃႇ လိၼ်ဢၼ်မီးဝႆႉယူႇတီႈၼိူဝ်လိူၼ်ၼၼ်ႉ မႃးထတ်းတူၺ်းႁဵဝ်ႇၵေႃႈ မိူၼ်ၸိူင်ႉၼင်ႇဝႃႈ လိၼ်ၼႆႉ မၼ်းပဵၼ်ၸိူင်ႉႁိုဝ်ၽွင်ႈ ၸွင်ႇမၼ်းတေၸၢင်ႈဢွၵ်ႇတူၼ်ႈမႆႉ ၸွင်ႇမၼ်းတေၸၢင်ႈဢွၵ်ႇယိူဝ်ႈယႃႈ ၸွင်ႇမၼ်းမီးၼမ်ႉ ၸွင်ႇမၼ်းမီးလူမ်း ဝႃႈႁၢင်ႈဝႃႈႁဵတ်းၼႆၼႆႉ ပိူၼ်ႈၼႆႉၵေႃႈ တေၵႂႃႇထတ်းတူၺ်း ပဵၼ်တွၼ်ႈ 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 ႁဵတ်းၸိူင်ႉၼႆ မိူၼ်ၸိူင်ႉၼင်ႇဢၼ်ပွၵ်ႈၼႆႉ ဢၼ်ၶႄႇၶဝ်သူင်ႇၵႂႃႇၼႆႉ တေၵႂႃႇထတ်းတူၺ်း ၵဵဝ်ႇၵပ်းလွင်ႈၵၢၼ်သိုဝ်ႇသၢၼ် ႁဵတ်းၸိူင်ႉၼႆၼႆၶႃႈဝႃႈၼႆ။ မိူၼ်ၼင်ႇ ပေႃးတူဝ်ယၢင်ႇပိူင်တႅၵ်ႈမၼ်းၼေႃႈ ၶဝ်ၵႂႃႇႁၼ်လၢဝ်ဢၼ်ၼိုင်ႈၼႆၶႃႈလႄႈ မိူၼ်ၼင်ႇတီႈလၢဝ်ဢၼ်ၼၼ်ႉၼႆႉ လိၼ်ၵေႃႈမီး လူမ်းၵေႃႈမီး ၾႆးၵေႃႈသမ်ႉမီး ပေႃးယဝ်ႉၵေႃႈသမ်ႉမီးလွင်ႈသိုဝ်ႇသၢၼ် ၸၢင်ႈသိုဝ်ႇသၢၼ်လႆႈႁဵတ်းၼႆ မၼ်းမီးတဵမ်ထူၼ်ႈမူတ်းၼႆၵေႃႈ မၼ်းၵေႃႈၼႄႉၼွၼ်းၶႃႈၼေႃႈဝႃႈ ၼႂ်းဢၼႃႇၵၢတ်ႈမိူဝ်းၼႃႈၼႆႉ ၵူၼ်းၼႆႉတေၸၢင်ႈၵႂႃႇယူႇသၢင်ႈသဝ်းလႆႈ ႁဵတ်းၸိူင်ႉၼႆၼႆဢေႃႈ။ မိူဝ်ႈလဵဝ်ၼႆႉ ဢလူဝ်ႇ ၼွၵ်ႈဝၢၼ်ႈၼွၵ်ႈမိူင်းၶဝ် ပိူၼ်ႈၶူင်သၢင်ႈၸိူင်ႉၼႆ ပိူၼ်ႈသူၼ်ၸႂ်ၼႂ်းတွၼ်ႈၼႆႉၵၼ်တိူဝ်းၼမ်မႃးၼၼ်ႉၶႃႈၼႃႇၼေႃႈ။ ဢၼ်တီႈႁဝ်းၶႃႈၵႆႉႁၼ်ၼႃႇတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ တေမီးမိူင်းဢမေႇရိၵႃး မိူင်းၶႄႇ ရတ်ႉသျႃး ၵျပၢၼ်ႇၼေႃႈ ပေႃးယဝ်ႉၵေႃႈ ဢိၼ်းတီးယႃး ဢိၼ်းတီးယႃးၼႆႉၵေႃႈ ပိူၼ်ႈၶူင်ၼႆႉၶႃႈၼႃႇ မၼ်းတေမီးႁွင်ႈၵၢၼ် ဢၼ်ၾၢႆႇၼႆႉၵမ်းသိုဝ်ႈ ဢၼ်ပဵၼ်ၾၢႆႇၼႆႉ ပိူၼ်ႈၵေႃႈၶူင်လဵပ်ႈႁဵၼ်းယူႇတီႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈတႅမ်ႈမႃးလႆႈ ပၼ်တၢင်းႁၼ်ထိုင်မႃးလႆႈ ႁဵတ်းၸိူင်ႉၼႆၼႆၶႃႈၼႃႇ။ ၼႂ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈႁၢင်ႈႁႅၼ်းမႃး တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈဝႃႈ ၶႄႇၼႆႉ ၶဝ်သွၼ်ပၼ်လုၵ်ႈၶဝ်ၸိူင်ႉႁိုဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈၵူႈပွၵ်ႈၼႆႉၶႃႈၼႃႇ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈၶႄႇၼႆၸိုင် ပိူၼ်ႈၼႆႉၵေႃႈ တေယွင်ႈဢၢမ်းဝႃႈ မီးလွင်ႈတၢင်းၶတ်းၸႂ် ပေႃးယဝ်ႉၵေႃႈ ၵႂႃႇယူႇတီႈလႂ်တၢင်းလႂ်ၵေႃႈ ဢမ်ႇလႆႈပဵၼ်လုၵ်ႈၼွင်ႉပိူၼ်ႈဝႃႈ လွင်ႈႁဵတ်းၵၢၼ် လွင်ႈၵႃႉၶၢႆဝႃႈ သင်ဝႃႈၼႆ ၶႅၼ်ႇၼႃႇၼႆ ႁဝ်းၶႃႈတေၵႆႉလႆႈငိၼ်း ၸိူင်ႉၼႆ ၸွင်ႇမႅၼ်ႈၶႃႈ မိူဝ်ႈၵႃႈၵွၼ်ႇတီႈပူၼ်ႉမႃးၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ဢိင်ၼိူဝ်ၸႃးၽႅၼ်ႉ ၸႃးၽႅၼ်ႉႁႅင်းၼႃႇၼႆသေလႄႈ ပေႃးလၢတ်ႈလူၺ်ႈလွင်ႈၶႄႇ မၢင်ပွၵ်ႈမၢင်လႂ် ပိူၼ်ႈၵေႃႈ တေဝူၼ်ႉၶဝ်ထိုင်ပဵၼ်လွင်ႈၼႆႉ ႁဵတ်းၸိူင်ႉၼႆၵေႃႈ မၼ်းမီးၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၶႃႈၼႃႇ ၵူၼ်းၶိူဝ်းလႂ်သေဢမ်ႇဝႃႈ မၼ်းၼႆႉၵေႃႈ တေမီးတင်း ၵူၼ်းတီႈဢၼ်ႁဵတ်းလီလႄႈ ၵူၼ်းတီႈဢၼ်ဢမ်ႇပေႃးလီဝႃႈ သင်ဝႃႈၸိူင်ႉၼႆၼေႃႈ ဝႃႈၶိူဝ်းလႂ်မၼ်းၵေႃႈမီးမူတ်း ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇလဵပ်ႈႁဵၼ်းတူၺ်း ႁႃႈလၢႆးဢၼ်ၶႄႇ ဢၼ်ၶႄႇၶဝ်သွၼ်ပၼ်လုၵ်ႈၶဝ်ၼႆၶႃႈဝႃႈၼႃႇ။ ၶေႃႈထီႉၼိုင်ႈၼႆၶႃႈ ၶဝ်ၼႆႉၵေႃႈ တေသွၼ်ပၼ်ႁႂ်ႈလုၵ်ႈၶဝ်ၼႆႉၵႆႉၼႆၶႃႈ။ ဢေႃႈ ဢၼ်ၼႆႉၼႆႉပဵၼ်မိူဝ်ႈပွၵ်ႈၼိုင်ႈၶႃႈၼႃႇ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၵူၺ်း လႅပ်ႈတေပဵၼ်မိူဝ်ႈႁူဝ်လိူၼ် ဢမ်ႇၼၼ်ၵေႃႈ မိူဝ်ႈလိူၼ်တီႈပူၼ်ႉမႃးၼၼ်ႉဢေႃႈၶႃႈ။ မီးၵေႃႉပဵၼ်ပေႃႈၶႃႈၼႃႇ ၶဝ်ၼႆႉသွၼ်လုၵ်ႈၶဝ်ပႆတၢင်းၶႃႈ လုၵ်ႉတီႈဝၢၼ်ႈၼိုင်ႈၵႂႃႇဝၢၼ်ႈၼိုင်ႈ ဝဵင်းၼိုင်ႈၵႂႃႇတီႈဝဵင်းၼိုင်ႈ ႁဵတ်းၼႆၼႃႇ။ ပေႃးထၢမ်ဝႃႈ ၸွင်ႇၶဝ်မီးလူတ်ႉၵႃး ၶဝ်ၵေႃႈမီး ငိုၼ်းၶဝ်ၵေႃႈမီး ၵူၺ်းၵႃႈၶဝ်လၢတ်ႈဝႃႈ လွင်ႈတၢင်းတီႈဢၼ်ႁဵတ်းၸိူင်ႉၼႆၼႆႉ ၶဝ်မီးယိူင်းဢၢၼ်းႁႂ်ႈလုၵ်ႈၶဝ်ၼႆႉ မီးလွင်ႈယိူၼ်ႉၵၼ်ႈၼႆၶႃႈဝႃႈ။ ၶဝ်ၽိုၵ်းပၼ်ႁႂ်ႈလုၵ်ႈၶဝ်မီးလွင်ႈတၢင်းယိူၼ်ႉၵၼ်ႈၼႆၶႃႈ။ ဢေႃႈ ၶေႃႈထီႉၼိုင်ႈၼႆႉ ၶဝ်လႆႈသွၼ်ႁႂ်ႈလုၵ်ႈၶဝ်မီးတၢင်းယိူၼ်ႉၵၼ်ႈ ယဝ်ႉၵေႃႈမီးလွင်ႈပႅင်းၵိၼ်ပႅင်းၸႂ်ႉပႅင်းၸၢႆႇ ဢမ်ႇၸၢႆႇၽူဝ်ႉၸၢႆႇၽႃႉၼႆၶႃႈ။ ၶေႃႈထီႉသွင် ၶဝ်လႆႈသွၼ်ႁႂ်ႈလုၵ်ႈၶဝ်ၼႆႉ ဢမ်ႇယွမ်းၵၢၼ်ႉၼႆၶႃႈ။ ဢမ်ႇဝႃႈတေႁူပ်ႉထူပ်းလွင်ႈတၢင်းတုၵ်ႉၶ လွင်ႈတၢင်းယၢပ်ႇၽိုတ်ႇၸိူင်ႉႁိုဝ်ၵေႃႈ ၶဝ်တေလၢတ်ႈဝႃႈ ယႃႇပေယွမ်းၵၢၼ်ႉၼႃႇၼႆၶႃႈဝႃႈ။ ၵမ်းၼႆႉ ၶေႃႈထီႉသၢမ်ၼႆႉ ၶဝ်ၼႆႉၵေႃႈတေသွၼ်ႁႂ်ႈလုၵ်ႈၶဝ်ၼႆႉ ဝူၼ်ႉလႆႈလူၺ်ႈတူဝ်ၸဝ်ႈၵဝ်ႇၼႆၶႃႈ။ ၶေႃႈၼႆႉၵေႃႈ လမ်ႇလွင်ႈတႄႉတႄႉၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ မၢင်ၵေႃႉၼႆႉ ပေႃးဝႃႈမၼ်းမီးတီႈပိုင်ႈဢိင်ၼႆၸိုင် မၼ်းတေဢမ်ႇဝူၼ်ႉလႆႈႁင်းၵူၺ်းတူဝ်ၸဝ်ႈၵဝ်ႇႁေၵေႃႈ မၼ်းတေႁဵတ်းႁႂ်ႈပဵၼ်ၵူၼ်းဢမ်ႇမေႃဝူၼ်ႉပႅတ်ႈၶႃႈၼေႃႈ။ မိူၼ်ၼင်ႇ လုၵ်ႈဢွၼ်ႇမၢင်ၵေႃႉ ဢမ်ႇဝႃႈၶဝ်တေႁဵတ်းတေသၢင်ႈသင် ၶဝ်ဝူၼ်ႉႁင်းၵူၺ်း ၶဝ်ႁဵတ်းႁင်းၵူၺ်း ၶဝ်မေႃႁဵတ်းႁင်းၵူၺ်းၼႆ ဢမ်ႇဝႃႈၶဝ်တေၵႂႃႇတီႈလႂ် ၶဝ်ၵေႃႈတေလႅတ်းတေသႅဝ်း တေမေႃႁဵတ်းလႆႈလူၺ်ႈႁင်းၵူၺ်းၼႆ ပဵၼ်လွင်ႈတီႈလီၼႆၶႃႈၼႃႇ။ မိူၼ်ၼင်ႇပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈ ပေႃႈမႄႈမၢင်ၵေႃႉၼႆႉ ႁၵ်ႉလုၵ်ႈလၢင်းၼႃႇ ဢီႈသင်ၵေႃႈၸွႆႈပၼ်လုၵ်ႈမူတ်းဢႃႈ သၵ်းပၼ်ၶူဝ်းလုၵ်ႈ လၢင်ႉပၼ်ဝၢၼ်ႇၶဝ်ႈလုၵ်ႈ ဢီႈသင်ၵေႃႈၸွႆႈပၼ်လုၵ်ႈမူတ်းၼႆ ပေႃးမႃးတူၺ်းၼႆၵေႃႈ မိူၼ်ႁၢင်ႈဝႃႈႁၵ်ႉလုၵ်ႈၼေႃႈ။ ဢၼ်တႄႉမၼ်းၼႆႉ မၼ်းတေႁဵတ်းႁႂ်ႈလုၵ်ႈၼႆႉ ၸပ်းတၢင်းၶၢၼ်ႉ လုၵ်ႈဢမ်ႇပေႉတူဝ်ၵူၺ်းၼႆၶႃႈၼေႃႈ။ ပၼ်ႁႂ်ႈလုၵ်ႈႁဵတ်းၽွင်ႈၵေႃႈ မၼ်းပဵၼ်ႁၢင်ႈၼႆ။ မိူၼ်ၼင်ႇလုၵ်ႈဢွၼ်ႇတေၵႂႃႇၶိုၼ်ႈႁူင်းႁဵၼ်းၶႃႈ ပေႃးဝႃႈပွၵ်ႈႁူင်းႁဵၼ်းမႃးယဝ်ႉၼႆ ၵၢၼ်ဝၢၼ်ႈၵၢၼ်ႁိူၼ်းၼႆႉ မၼ်းလူဝ်ႇႁႂ်ႈလုၵ်ႈဢွၼ်ႇၼႆႉ ဢဝ်ပုၼ်ႈၽွၼ်းႁင်းၵေႃႉလဵဝ်ၶဝ် ႁႂ်ႈၶဝ်ႁဵတ်းႁင်းၵူၺ်းၵေႃႉလဵဝ်ၶဝ် မၼ်းလူဝ်ႇလႆႈၵႂႃႇသွၼ်ၼႆၶႃႈၼေႃႈ။ ပေႃႈမႄႈမၢင်ၵေႃႉၼႆႉ ႁၵ်ႉလုၵ်ႈၼႃႇ ၵႂႃႇသွၼ်ပၼ် မၢင်ၵေႃႉႁဵတ်းပၼ်ၵၢၼ်ဝၢၼ်ႈလုၵ်ႈ တူဝ်ၸဝ်ႈၵဝ်ႇႁဵတ်းၼႆ မၼ်းတေႁဵတ်းႁႂ်ႈလုၵ်ႈၼႆႉ ဢမ်ႇပေႉတူဝ်ၶႃႈၼေႃႈ။ ပေႃးဝႃႈမႄႈဢမ်ႇၸွႆႈ ပေႃႈဢမ်ႇၸွႆႈၵေႃႈ မၼ်းမေႃႁဵတ်းႁင်းၵူၺ်းယဝ်ႉ တေပဵၼ်ၵႂႃႇႁဵတ်းၼၼ်ၼႆၶႃႈ။ ၵူၼ်းၶႄႇၶဝ်ၼႆႉတႄႉၵေႃႈ ၶဝ်တေသွၼ် ၶဝ်တေပၼ်ႁႂ်ႈလုၵ်ႈၶဝ်ၼၼ်ႉ မေႃဝူၼ်ႉလူၺ်ႈ မေႃဝူၼ်ႉလႆႈလူၺ်ႈတူဝ်ၵဝ်ႇႁင်းၵူၺ်းၼႆၶႃႈဝႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ပေႃႈမႄႈၵူၼ်းၶႄႇၼႆႉ ၶဝ်တေမီးၽႅၼ်ဢၼႃႇၵၢတ်ႈဝႆႉပၼ်လုၵ်ႈၼႆၼေႃႈ။ မိူၼ်ၸိူင်ႉၼင်ႇ ဢမ်ႇဝႃႈတေပဵၼ်ၼႃႈၵၢၼ်လၢႆၸိူဝ်ႉလၢႆပိူင်ၼေႃႈ မၢင်ပွၵ်ႈၵေႃႈ မၼ်းတေပဵၼ် ပိူၼ်ႈႁွင်ႉဝႃႈ သၢႆသိုပ်ႇၸိူဝ်ႉၶိူဝ်း ႁဵတ်းၼႆၼၼ်ႉၼႃႇ ၶဝ်ၵေႃႈဝၢင်းၽႅၼ်ဝႆႉပၼ် ၵူၺ်းၼႃႇ ၶဝ်ၵေႃႈၽိုၵ်းပၼ်ႁႂ်ႈလုၵ်ႈၶဝ်ၼႆႉ ပဵၼ်ၵူၼ်းၵႆႉလႄႈ မီးတၢင်းၶတ်းၸႂ်ဝႃႈ။ ၶေႃႈထီႉႁႃႈၶႃႈ ၶဝ်တေသွၼ်ႁႂ်ႈလုၵ်ႈၶဝ်ၼႆႉ မေႃႁူႉၵုင်ႇႁူႉမုၼ်ၼႆၶႃႈၼေႃႈ မေႃႁၵ်ႉပေႃႈမႄႈ ႁူႉၵုင်ႇမုၼ်ပေႃႈမႄႈၼႆၶႃႈ။ ဢေႃႈ ဢၼ်ၼႆႉၵေႃႈ တႆးႁဝ်းၵေႃႈသွၼ်ပၼ်ၶႃႈၼေႃႈ ၶေႃႈထီႉႁႃႈၼႆႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇၶႃႈၼႃႇ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်လႄႈ ၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉၼႆၶႃႈ။ ဢေႃႈၶႃႈ ပေႃးဝႃႈမႃးတူၺ်းၶၢဝ်ႇတၢင်ႇဝၢၼ်ႈတၢင်ႇမိူင်း ပိူၼ်ႈၶိုၼ်ႈၵႂႃႇၼိူဝ်လိူၼ်ၼိူဝ်လၢဝ် ၼိူဝ်ဢႃႇၵႃႇသၵၢင်ႁၢဝ်ၼႆႉ ယွၼ်းထၢမ်သဵင်ၵၢင်ၸႂ်ပီႈၼွင်ႉၵူၼ်းမိူင်းတႆးႁဝ်းဢိတ်းၼိုင်ႈ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ ၸွင်ႇၶွႆႁႃႉၼႆၶႃႈၼႃႇ။ ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းၵၼ်လႆႈၼႆၶႃႈၼေႃႈ။ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။